မႂ်ႇသုင်ၶႃႈ မိူဝ်ႈၼႆႉ ထႆးယႂ်ႇၶျႅၼ်ႇၼႄႇ တေပႃးမႃးႁဵတ်းၶွင်ၵိၼ်ၼႆႉၶႃႈၼႃႈ။ ၶွင်ၵိၼ်ဢရွႆႇဢရွႆႇၼႆႉၶႃႈၼႃႈ။ ၵွၼ်ႇတေၵႂႃႇတူၺ်းၵၼ်ၵေႃႈ ၽၢၵ်ႇတူၺ်းၵေႃႈ ၶေႃၵူတ်းလၢႆႉ ၵူတ်းသျႄးဝႆႉၼိုင်ႈၶႃႈ။ မႃးတူၺ်းၵၼ်ၶႃႈၼႃႈ။ ၼႆႉပဵၼ်ၵဵတ်းၶၼူမ်ပင်းၼႆႉၶႃႈ။ ၼႆႉၵေႃႈတေပဵၼ်ၵႆႇၼႆႉၶႃႈၼႃႈ။ ၼမ်ႉၸိမ်ႈၵႆႇၶႃႈ။ ၼမ်ႉမၼ်းၶႃႈ။ ၵမ်းၼႆႉၵေႃႈ တေဢဝ်ၵႆႇၵႂႃႇထိုဝ်ႁႂ်ႈယွင်ႈ ႁႂ်ႈယွင်ႈၼႆႉၶႃႈၼႃႈ။ ၼႆႉၶႃႈ ၵူႈၵေႃႉ ႁဝ်းၵေႃႈထိုဝ်ႁႂ်ႈယွင်ႈ ႁႂ်ႈယွင်ႈဢဝ်ၼႆႉၶႃႈၼႃႈ။ ၼႆႉၶႃႈ ဢဝ်ပရမၢၼ်းၼႆႉၶႃႈၼႃႈ။ ၵမ်းၼႆႉ တေၵႂႃႇမၵ်းသွတ်ႉၸွမ်းၵၼ်ၶႃႈ။ သီႇဢိဝ်ႉၶၢဝ်ၶႃႈ။ ၵေႃႈသႂ်ႇသွတ်ႉၽႃၶဵဝ်ၼႆႉၶႃႈၼႃႈ။ သႂ်ႇၼမ်ႉမၼ်းႁွႆၶႃႈ။ လႄႈၵေႃႈ သႂ်ႇၽူင်သူရူတ်ႉ ၽူင်ဝၢၼ်ၼႆႉၶႃႈၼႃႈ။ ၵေႃႈဢဝ်မိုဝ်းၶူၼ်ႉ ၶူၼ်ႉ ၶူၼ်ႉ ႁႂ်ႈၶဝ်ႈၵၼ်ၶႃႈ။ ၵမ်းၼႆႉ တေမႃးၽိူမ်ႉၼမ်ႉတၢၼ်ႇဢိတ်းၼႆႉၶႃႈၼႃႈ။ ၵေႃႈသႂ်ႇပႅင်ႈထွတ်ႈၵွပ်ႇပႆထႅင်ႈဢိတ်းၶႃႈ။ ၵေႃႈၵမ်းၼႆႉ ႁဝ်းၵေႃႈ ပေႃးသႂ်ႇ ႁဝ်းၵေႃႈတေမႃးၶူၼ်ႉ ၶူၼ်ႉထႅင်ႈဢိတ်းၼႆႉၶႃႈၼႃႈ။ ၼႆႉၶႃႈ ပေႃးၶူၼ်ႉၶဝ်ႈၵၼ်ၵေႃႈ ႁဝ်းၵေႃႈတေမႃးထေးၵဵတ်ႇၶၼူမ်ပင်းသႂ်ႇမေႃႈၼႆႉၶႃႈၼႃႈ။ ထေးပေႃးပရမၢၼ်းၶႃႈ။ ထႃႈထေးၼမ်ၵိူၼ်း ၵဵတ်ႇၶၼူမ်ပင်းႁဝ်းတေသေၼႆႉၶႃႈၼႃႈ။ တေၵဵပ်းဝႆႉဢမ်ႇလႆႈၼႆႉၶႃႈ။ ပေႃးထေးသေၵေႃႈ ႁဝ်းတေမႃးပၼ်ႈၵႆႇၼႆႉၶႃႈၼႃႈ။ ၼႆႉၶႃႈ ဢဝ်ၵႆႇသႂ်ႇပၼ်ႈႁႂ်ႈလႆႈ ၼႃႈတႃဢွၵ်ႇပရမၢၼ်းၼႆႉၶႃႈၼႃႈ။ တူၺ်းၶႃႈၼႃႈ။ ၼႆႉၶႃႈ မွၵ်ႈၼႆႉၶႃႈ။ ၵမ်းၼႆႉၵေႃႈ ႁဝ်းၵေႃႈၼင်ႈႁႂ်ႈပၼ်ႈၵႂႃႇပၼ်ႈမႃးၼႆႉၶႃႈၼႃႈ။ မိုဝ်းၵူၼ်ႈဢဝ်ၶႃႈ။ ၵမ်းၼႆႉၶႃႈ ၵူၼ်ႈၼႆႉၶႃႈၼႃႈ။ ႁဝ်းၵေႃႈလႆႈလုၵ်ႉႁႂ်ႈပၼ်ႈ ၼႆႉၶႃႈ။ ၵမ်းၼႆႉႁဝ်းၵေႃႈပၼ်ႈယဝ်ႉၼႆႉၶႃႈၼႃႈ။ ၵေႃႈၼႃႈတႃၵေႃႈတေဢွၵ်ႇပရမၢၼ်းၼႆႉၶႃႈ။ မႃးၶႃႈ ၵမ်းၼႆႉႁဝ်းတင်ႈမေႃႈၼမ်ႉမၼ်းယဝ်ႉမၼ်းၶႃႈ။ ပိုတ်ႇၵႅတ်ႉၵွၼ်ႇၼႆႉၶႃႈၼႃႈ။ ၵႂႃႇသွင်ၵမ်းပႆႇတိတ်းၶႃႈ။ တိတ်းယဝ်ႉၵမ်းၼႆႉၶႃႈ။ ၵမ်းၼႆႉမႃးသႂ်ႇၼမ်ႉမၼ်းၼႆႉၶႃႈၼႃႈ။ သႂ်ႇၼမ်ႉမၼ်းၼမ်ၼမ်ဢိတ်းၼႆႉၶႃႈ။ ႁႂ်ႈထူမ်ႈၵႆႇၼႆႉၶႃႈၼႃႈ။ ၼႂ်းၼမ်ႉမၼ်းႁွၼ်ႉၼၼ်ႉၵေႃႈ တေမႃးသႂ်ႇၵႆႇၶႃႈ။ သႂ်ႇၵႆႇယဝ်ႉၵေႃႈ ၵမ်းၼႆႉႁဝ်းၵေႃႈတေၼင်ႈႁႂ်ႈပႂ်ႉၶူၼ်ႉၼႆႉၶႃႈၼႃႈ။ ၼင်ႈၵႂႃႇၼင်ႈမႃး ၵမ်းၼႆႉႁဝ်းၵေႃႈတေၵႄႈၼမ်ႉၸိမ်ႈၵႆႇထႃႈၼႆႉၶႃႈ။ ယဵၼ်ယဝ်ႉၼႆႉၶႃႈၼႃႈ။ ၵႄႈၼမ်ႉၸိမ်ႈမၼ်းဝႆႉၵွၼ်ႇၼႆႉၶႃႈၼႃႈ။ ႁဝ်းၼင်ႈႁႂ်ႈၶူၼ်ႉၵႂႃႇၶူၼ်ႉမႃး ၵမ်းၼႆႉၵေႃႈ သုၵ်းယဝ်ႉၼႆႉၶႃႈၼႃႈ။ ႁဝ်းၵေႃႈတေတၵ်းဢွၵ်ႇၼႆႉၶႃႈ။ ၵမ်းၼႆႉႁဝ်းၵေႃႈတေသႂ်ႇဝႆႉထႅင်ႈၼႆႉၶႃႈၼႃႈ။ သႂ်ႇၵေႃႈၶူၼ်ႉဢိတ်းၶႃႈ။ ၼႆႉၶႃႈ ၼႃႈတႃၵေႃႈတေပရမၢၼ်းၼႆႉၼႆႉၶႃႈၼႃႈ။ မႃးၶႃႈ မႃးၵိၼ်ၸွမ်းၵၼ်ၶႃႈ။ တႄႉၵေႃႈၸိူၵ်ႈမိူၼ်ၵၼ်ၶႃႈၼႃႈ။ မၢင်ၵေႃႉၵေႃႈၸိူၵ်ႈဢွၵ်ႇသီလိူင်လိူင် လႄႈၵေႃႈၼုမ်ႇၼုမ်ႇၼႆႉၶႃႈၼႃႈ။ တႄႉဝႃႈႁဝ်းၸိူၵ်ႈသီပႅပ်ႇဝႃႈ ၵွပ်ႇၵွပ်ႇ ၶႅင်ၶႅင်ဢိတ်းၼႆႉၶႃႈၼႃႈ ၵူႈၵေႃႉၼႃႈ။ ၸိူၵ်ႈမိူၼ်ၵၼ်ၶႃႈၼႃႈ။ ၶႂ်ႈၸိူၵ်ႈႁိုဝ်ၵေႃႈ ထွတ်ႈႁႂ်ႈၼၼ်ႉၶႃႈ။ ႁဝ်းၶူဝ်ႈၵႆႇဝႆႉယဝ်ႉသေ ႁဝ်းတေၵႂႃႇပုၵ်ႇၽၵ်းၼႆႉၶႃႈ။ ၼႆႉၶႃႈ မႃးတူၺ်းၵၼ်ၶႃႈ။ မီးလၢႆမဵဝ်းၼႆႉၶႃႈၼႃႈ။ ၽၵ်းမီႇ ၽၵ်းၵီႈ ၽၵ်းပၢၵ်ႉၼႆႉၶႃႈၼႃႈ။ မီးၵႃႇလမ်ႇႁူဝ် ၸွမ်းၼင်ႇၵူႈၵေႃႉၼႃႈ။ ႁူႉဝႃႈတေဢွင်ႇဢွၵ်ႇၶႃႈ။ ႁဝ်းပုၵ်ႇၵႂႃႇလွပ်ႈၼိုင်ႈယဝ်ႉၼႆႉၶႃႈၼႃႈ။ တႄႉဝႃႈႁဝ်းဢမ်ႇလႆႈၵိၼ်ၶႃႈ။ ယႃႈမၼ်းႁေႃႈၵေႃႈ ဢမ်ႇမီးၵူၼ်းဢဝ်ယႃႈၸွမ်းၼႆႉၶႃႈၼႃႈ။ ယွၼ်ႉပိူဝ်ႈဝႃႈႁဝ်းၵႆႉၼၼ်ႉၼႆႉၶႃႈ။ ၵမ်းၼႆႉၵေႃႈယဝ်ႉယဝ်ႉၶႃႈ။ ၼႆႉၶႃႈ မႃးတူၺ်းၸွမ်းၵၼ်ၶႃႈ။ ႁဝ်းပုၵ်ႇၽၵ်းယဝ်ႉယဝ်ႉၼႆႉၵေႃႈ ႁဝ်းမႃးၼႂ်းႁွင်ႈၶူဝ်းၵေႃႈ ၵႆႇၵေႃႈသုၵ်းၽေႃးလီၼႆႉၶႃႈၼႃႈ။ ၼႆႉၶႃႈ ၵေႃႈသီၼႃႈၵိၼ်ပရမၢၼ်းၼႆႉၼႆႉၶႃႈၼႃႈ။ ၵေႃႈၸိူၵ်ႈမိူၼ်ၵၼ်ၼႆႉၶႃႈၼႃႈ။ လႅဝ်ႉတႄႇၶျွပ်ႈၼႆႉၶႃႈ။ ၽႂ်ၶျွပ်ႈသီလိူင်လိူင်ၼုမ်ႇၼုမ်ႇၵေႃႈ ထွတ်ႈပႅပ်ႇဝႃႈလိူင်လိူင်ၼုမ်ႇၼုမ်ႇၼႆႉၶႃႈၼႃႈ။ မႃးၶႃႈ ၵူႈၵေႃႉၶႃႈ မႃးၵိၼ်ၸွမ်းၵၼ်ထႅင်ႈၼႆႉၶႃႈၼႃႈ။ ၼႆႉၶႃႈ ႁဝ်းၵေႃႈၵိၼ်ၵမ်းယႂ်ႇၵမ်းလူင်ၼႆၵေႃႈၼႆႉ။ ၵမ်းၼႆႉၵေႃႈ လုၵ်ႈႁဝ်းလုၵ်ႈႁဵၼ်းယဝ်ႉၼႆႉၶႃႈၼႃႈ။ လုၵ်ႈၵပ်းလၢၼ်ၵေႃႈ မႃးၼင်ႈၵိၼ်ၼႆႉၶႃႈ။